မႂ်ႇသုင်ၶႃႈ မႂ်ႇသုင် ယိၼ်းလီႁပ်ႉတွၼ်ႈ ၽူႈတိတ်းတၢမ်းတီႈၶျွင်ႈယူႇထုပ်ႉၶႃႈလႄႈ တႆးၵေႃႉၶဝ် ၵူႈၵေႃႉၵေႃႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းမၢၵ်ႇပၵ်းဢုပ်ႇၼႆၶႃႈၼေႃႈ။ လွၵ်းလၢႆးႁဵတ်းမၢၵ်ႇပၵ်းဢုပ်ႇၵေႃႈ ယၢပ်ႇသင်ၼႆၶႃႈၼေႃႈ ငၢႆႈငၢႆႈၵူၺ်းၼႆၶႃႈ။ ဢၼ်ႁဝ်းၶႃႈတေလႆႈတဵမ်ၵေႃႈ တေလႆႈႁၢင်ႈႁႅၼ်းဝႆႉၵေႃႈ ပဵၼ်မၢၵ်ႇပၵ်းၼႆၶႃႈၼေႃႈ။ တၢင်းၵေႃႈပဵၼ်မၢၵ်ႇပၵ်းၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈ ၽၵ်းမီႇၼႆၶႃႈၼေႃႈ ၽၵ်းမီႇ ယဝ်ႉၵေႃႈ မၢၵ်ႇၶိူဝ်သူမ်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈသွႆးယဝ်ႉၼႆၶႃႈၼေႃႈ။ သွႆးယဝ်ႉၵေႃႈ လၢင်ႉယဝ်ႉၵေႃႈ မႃးသွႆးသႂ်ႇၼႂ်းဝၢၼ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈ ၶႃးႁွမ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃးႁွမ် ပေႃးမီးၶိင်ၵေႃႈ သႂ်ႇပႃးၶိင်သေၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉ ၶိင်တႄႉ ဢမ်ႇမီးၶႃႈၼေႃႈ။ ႁဝ်းၶႃႈ ပေႃးဢမ်ႇမီးၵေႃႈ ဢမ်ႇသႂ်ႇၵေႃႈ ဢမ်ႇပဵၼ်ၶႃႈၼေႃႈ။ သႂ်ႇၶႃးႁွမ်ၵေႃႈလႆႈၼႆၶႃႈၼေႃႈ။ ครับ วันนี้ก็ผมจะมาแนะนำวิธีการผัดฟักทองนะครับผม ผัดฟักทองแบบไทยใหญ่ครับผม ง่ายๆเองครับ วิธีการทำก็ไม่เยอะครับผม ก่อนอื่นก็ที่เราต้องเตรียมก็จะเป็นฟักทองครับ แล้วก็จะมีหัวหอม แล้วก็มะเขือเทศ แล้วก็ตะไคร้ด้วยครับ วิธีการทำก็ง่ายๆเองครับ เดี๋ยวก่อนเราจะไปผัด ก็เราจะหั่นฟักทองก่อนนะครับ ဢေႃႈၶႃႈ ဢွၼ်တၢင်းၶႃႈ တေၵႂႃႇၶူဝ်ႈ လႄႈၵႂႃႇဢုပ်ႇၼႆႉၵေႃႈ ႁဝ်းၵေႃႈတေသွႆးမၢၵ်ႇပၵ်းမၼ်း ဢွၼ်တၢင်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ လွၵ်းလၢႆးႁၼ်ႇ လွၵ်းလၢႆးသွႆးမၼ်းၵေႃႈ သွႆးဢမ်ႇပေႃးၵွၼ်ႈယႂ်ႇၼႆၶႃႈၼေႃႈ။ သွႆးၵွၼ်ႈယႂ်ႇၼႃႇ ပူၼ်ႉတီႈမၼ်းၼႆႉၵေႃႈ မၼ်းတေၼၢၼ်းသုၵ်းၼႆၶႃႈၼေႃႈ၊ မၼ်းတေၼၢၼ်းပူၺ်ၼႆၶႃႈ။ ครับ วิธีการหั่นก็ไม่ต้องหั่นใหญ่มากเกินไปครับ ถ้าเราหั่นใหญ่มากก็มันจะนานสุกนะครับผม เพราะฉะนั้นเราจะหั่นชิ้นน้อยๆเองครับ เราไม่ต้องหั่นชิ้นใหญ่มากนะครับผม หั่นให้มันพอดีพอดีนะครับ ประมาณนี้นะครับ ตามใจเรา แต่เราชอบครับ ว่าจะหั่นแบบไหนครับผม ที่สำคัญก็เพื่อให้มันสุกง่ายนะครับ อันนี้ก็ล้างเสร็จแล้วนะครับ ဢေႃႈၶႃႈ မၢၵ်ႇပၵ်းၶႃႈၵေႃႈ လၢင်ႉယဝ်ႉၼႆၶႃႈၼေႃႈ။ သွႆးယဝ်ႉ ၵမ်းၼႆႉ ႁဝ်းၶႃႈတေၵႂႃႇဢုပ်ႇၼႆၶႃႈၼေႃႈ။ ဢေႃႈၶႃႈ ဝၢႆးသေႁဝ်းၶႃႈ သွႆးမၢၵ်ႇပၵ်းမၼ်းယဝ်ႉၼႆ သွႆးၽၵ်းမီႇ မၢၵ်ႇၶိူဝ်သူမ်ႈမၼ်းယဝ်ႉ ၵမ်းၼႆႉ ႁဝ်းၶႃႈတေမႃးတူၺ်း ၶိူင်ႈသႂ်ႇၵိရိယႃႇမၼ်းၼႆၶႃႈၼေႃႈ။ ၶိူင်ႈၵိရိယႃႇမၼ်းၵေႃႈ ၼိုင်ႈၵေႃႈ ၼမ်ႉမၼ်းၶႃႈၼေႃႈ ၼမ်ႉမၼ်းၶႃႈ။ ယဝ်ႉၵေႃႈ သွင်ၵေႃႈ ၵိူဝ်ၼႆၶႃႈၼေႃႈ။ သၢမ်ၵေႃႈ ၽွင်ဝၢၼ်ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ဢၼ်ၼႆႉၵေႃႈတေပဵၼ် ရူတ်ႉလီၼႆၶႃႈၼေႃႈ။ ၽွင်သႂ်ႇ ၸိူင်ႉၼင်ႇဝႃႈ ႁႂ်ႈမၼ်းဝၢၼ်ၶိုၼ်ႈမႃးထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မၢၵ်ႇၽိတ်ႉၽွင်ၼႆၶႃႈ။ ပေႃးမီးမၢၵ်ႇၽိတ်ႉလိပ်းၵေႃႈ သႂ်ႇမၢၵ်ႇၽိတ်ႉလိပ်းၵေႃႈလႆႈၼႆၶႃႈၼေႃႈ။ ပေႃးမီးမၢၵ်ႇၽိတ်ႉၽွင်ၵေႃႈ သႂ်ႇမၢၵ်ႇၽိတ်ႉၽွင်ၵေႃႈလႆႈၼႆၶႃႈ။ ယူႇတီႈႁဝ်းၶႃႈၵျိူၵ်ႈၼႆၶႃႈၼေႃႈ။ ပေႃးဝႃႈဢမ်ႇမၵ်ႉမၢၵ်ႇၽိတ်ႉၼႆ ဢမ်ႇသႂ်ႇၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမီးထူဝ်ႇၼဝ်ႈၼႆၵေႃႈ ပေႃးဝႃႈမၵ်ႉၵေႃႈ သႂ်ႇထူဝ်ႇၼဝ်ႈၽွင်သေၼႆၶႃႈ။ သႂ်ႇထူဝ်ႇၼဝ်ႈၽွင်ဢိတ်းၼိုင်ႈၼႆၶႃႈ။ ပေႃးဝႃႈဢမ်ႇမၵ်ႉၵေႃႈ ဢမ်ႇသႂ်ႇၵေႃႈ ဢမ်ႇပဵၼ်ၶႃႈၼေႃႈ။ ครับ วิธีการปรุงอาหาร วิธีการผัดฟักทอง จะเป็นยังไง เราจะไปเรียนรู้กันนะครับ ก่อนอื่นก็เราจะเอากระทะมาเสียบปลั๊กไฟนะครับ แล้วก็เปิดไฟให้ไฟมันเข้านะครับ ဢေႃႈၶႃႈ ဢွၼ်တၢင်းၵေႃႈ ၶႃႈတေတင်ႈမေႃႈမၼ်းၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ သဵပ်ႇၾႆးမၼ်းၼႆၶႃႈ။ ၶႃႈဢဝ်ၸႂ်ႉပဵၼ်မေႃႈၾႆးၾႃႉၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေမႃးသႂ်ႇၼမ်ႉမၼ်းၼႆၶႃႈၼေႃႈ။ ၼမ်ႉမၼ်းၼႆႉၵေႃႈ ၶႃႈတေဢမ်ႇပေႃးသႂ်ႇၼမ်ၼႆၶႃႈ။ ဢဝ်ၶႃႈ သႂ်ႇႁႂ်ႈမၼ်းပေႃးတႃႇၶူဝ်ႈၽၵ်းမီႇမၼ်းၵူၺ်းၼႆၶႃႈၼေႃႈ။ ႁႂ်ႈမၼ်းမီးဢၢႆၼမ်ႉမၼ်းဢိတ်းၼိုင်ႈၼႆၶႃႈၼေႃႈ။ ၼၼ်ႉၵူၺ်းၼႆၶႃႈ။ ယဝ်ႉၵေႃႈ ၵမ်းၼိုင်ႈၼႃႇ ႁဝ်းၶႃႈၸင်ႇၵွႆႈဢဝ်ၼမ်ႉလိပ်းသႂ်ႇဢဝ်ၼႆၶႃႈၼေႃႈ။ ပေႃးၶႃႈ ၼမ်ႉမၼ်းၼႆႉ ပေႃးၶႃႈၵိၼ်ၼမ်ၵႂႃႇၵေႃႈ ဢမ်ႇပေႃးလီၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈတေဢမ်ႇပေႃးသႂ်ႇၼမ်ၼႆၶႃႈ။ ႁဝ်းၶႃႈတေသႂ်ႇႁႂ်ႈမၼ်းမႅၼ်ႈဢဝ်ၵူၺ်းၼႆၶႃႈၼေႃႈ။ မွၵ်ႈတၢၼ်ႇမႅၼ်ႈၵူၺ်းၼႆၶႃႈ။ ครับ ทีนี้ก็เราจะเอาน้ำมันใส่ลงไปนะครับ น้ำมันก็เราไม่ต้องใส่เยอะมากนะครับ ถ้าเรากินน้ำมันเยอะก็มันไม่ค่อยดีเท่าไหร่ครับ เพราะฉะนั้นเราจะใส่แค่ให้มันพอผัดหอมกับมะเขือเทศแค่นั้นเองนะครับ แล้วก็ทีหลังก็เราจะเอาน้ำเปล่าใส่แทนนะครับผม ที่ผมเอาหนังสือพิมพ์ปูไว้นี่ก็ เพื่อป้องกัน เพื่อไม่ให้มันสกปรกนะครับ แล้วก็ตอนนี้ก็ใส่หอมลงไปนะครับ วิธีการผัดฟักทองก็ง่ายๆ เองนะครับ ผัดแบบไทยนะครับผม เครื่องปรุงไม่ต้องเยอะครับ ใส่แค่หัวหอมแล้วก็มะเขือเทศนะครับ แล้วก็จะมีตะไคร้ด้วยนะครับ ตะไคร้เนี่ยต้องใส่ทีหลังนะครับผม รอจนให้หอมกับมะเขือเทศสุกก่อนค่อยเอาฟักทองใส่ลงไปนะครับ ဢေႃႈၶႃႈ ပႂ်ႉႁႂ်ႈၽၵ်းမီႇ မၢၵ်ႇၶိူဝ်သူမ်ႈ မၼ်းသုၵ်းၵွၼ်ႇၼႆၶႃႈၼေႃႈ၊ မၼ်းသုၵ်းဢိတ်းၼိုင်ႈၼႆၶႃႈၼေႃႈ၊ ၸင်ႇၵွႆႈဢဝ် မၢၵ်ႇပၵ်းမၼ်းသႂ်ႇၼႆၶႃႈၼေႃႈ။ ပေႃးၶႃႈတူၺ်း ၽၵ်းမီႇ မၢၵ်ႇၶိူဝ်သူမ်ႈ ၶႂ်ႈသုၵ်းဢိတ်းဝႆႉၼိုင်ႈယဝ်ႉၼႆၵေႃႈ ႁဝ်းၶႃႈတေဢဝ်သႂ်ႇၶိူင်ႈၵိရိယႃႇမၼ်းၼႆၶႃႈၼေႃႈ။ ครับ หลังจากหัวหอมกับมะเขือเทศสุกนิดนึง แล้วก็เราจะใส่เครื่องปรุงลงไปนะครับ ก่อนจะใส่เครื่องปรุง เราจะปิดไฟไว้ก่อนนะครับ เพราะว่าป้องกันมันไหม้นะครับ ႁဝ်းၶႃႈတေပိၵ်ႉဝႆႉ ၾႆးမၼ်းၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ ၼၼ်ႉၶိုဝ်း မၼ်း ၽၵ်းမီႇ မၢၵ်ႇၶိူဝ်သူမ်ႈ တေဢမ်ႇၶႅမ်ႉၼႆၶႃႈၼေႃႈ။ ၶႃႈ ၵမ်းၼႆႉၵေႃႈ တေမႃးသႂ်ႇၵိူဝ်ၼႆၶႃႈၼေႃႈ။ ครับ ตอนนี้ก็เราจะใส่เกลือลงไปนะครับ เกลือก็ใส่ให้มันพอดีพอดีนะครับ ไม่ต้องใส่เยอะมาก เดี๋ยวมันก็เค็มนะครับผม เราเอานะครับ ว่าจะใส่เท่าไหร่เท่าไหร่ เราไม่ต้องใส่เยอะมากครับผม ဢေႃႈၶႃႈ ဢေႃႈၶႃႈ တူၺ်းတူၺ်းသႂ်ႇသႂ်ႇၼႆၶႃႈၼေႃႈ၊ ၵိူဝ်တင်း ၶိူင်ႈၵိရိယႃႇမၼ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေသႂ်ႇ ၽွင်ဝၢၼ်ၼႆၶႃႈၼေႃႈ။ ครับ ทีนี้ก็เราจะใส่ผงชูรสกันนะครับ ผงชูรสก็ใส่มันพอดีพอดีนะครับ ถ้าใส่เสร็จแล้วชิมดู ถ้าเกลือกับเครื่องปรุงมันไม่ถึง ค่อยใส่ทีหลังนะ ค่อยเติมอีกทีหลังก็ได้นะครับ ဢေႃႈၶႃႈ သႂ်ႇမၼ်းတၢၼ်ႇမႅၼ်ႈၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈသႂ်ႇထႅင်ႈၵမ်းၼိုင်ႈတၢင်ႇၼႆၶႃႈ၊ ပေႃးဝႃႈမၼ်းမႅၼ်ႈၼႆၶႃႈၼေႃႈ၊ ပေႃးဝႃႈၵိူဝ်ၽွင်ဝၢၼ်မၼ်းမႅၼ်ႈၼႆ ၸင်ႇၵွႆႈသႂ်ႇထႅင်ႈၵမ်းၼိုင်ႈတၢင်ႇၼႆၶႃႈ။ ၵမ်းၼႆႉၵေႃႈ ၶႃႈတေဢဝ်မၢၵ်ႇၽိတ်ႉသႂ်ႇၼႆၶႃႈၼေႃႈ။ ทีนี้ก็เราจะเอาพริกใส่ลงไปนะครับ ตามใจชอบนะครับ พริก ถ้าชอบเยอะก็ใส่เยอะก็ได้ครับ ถ้าชอบน้อยก็ใส่น้อย ถ้าไม่ชอบก็ไม่ต้องใส่ก็ได้ครับ ทีนี้ก็เราจะปิดไฟมันขึ้นนะครับ ปิดไฟเสร็จแล้วก็จะคนให้เครื่องปรุงเข้ากันนะครับผม ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေဢဝ်မၢၵ်ႇပၵ်းသႂ်ႇၼႆၶႃႈၼေႃႈ။ ครับ ทีนี้ก็เราจะเอาฟักทองใส่ลงไปนะครับผม ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေဢဝ် ႁဝ်းၶႃႈတေတိူမ်း ႁဝ်းၶႃႈတေသႂ်ႇၼမ်ႉပဝ်ႇၼႆၶႃႈၼေႃႈ။ ႁဝ်းတေသႂ်ႇၼမ်ႉလိပ်းၶႃႈ။ ႁႂ်ႈမၢၵ်ႇပၵ်းတေမႆႈၼႆၶႃႈၼေႃႈ။ သႂ်ႇၼမ်ႉလိပ်းၵေႃႈ သႂ်ႇမၼ်း တၢၼ်ႇမႅၼ်ႈၵူၺ်းၼႆၶႃႈၼေႃႈ။ ဢၼ်ၼႆႉ ပေႃးသႂ်ႇၼမ်ႉမွၵ်ႈၼႆႉ ၶဝ်ႁွင်ႉဝႃႈ မၢၵ်ႇပၵ်းဢုပ်ႇၼႆၶႃႈ။ ပေႃးသႂ်ႇၼမ်ႉၼမ်ၼမ်မွၵ်ႈၼႆႉ ၶဝ်ႁွင်ႉဝႃႈ မၢၵ်ႇပၵ်းႁူင်ၼႆၶႃႈၼေႃႈ။ ครับ ทีนี้ก็เราจะเอาน้ำเปล่าใส่ลงไปนะครับ เราจะน้ำเปล่าใส่ลงไป แล้วก็ ถ้าใส่ประมาณนี้เขาจะเรียกว่าผัดนะครับ แต่ถ้าใส่น้ำมันเยอะๆ เขาจะเรียกว่าแกงนะครับผม ครับ ทีนี้ก็เราจะรอให้มันสุกครับ เดี๋ยวเราค่อยมาชิมกันนะครับ ว่าเครื่องปรุงมันจะถูกหรือเปล่า ครับผม ครับผม นี่ก็จะเป็นวิธีการผัดฟักทองนะครับ ဢေႃႈၶႃႈ ၼႆႉၵေႃႈတေပဵၼ်လွၵ်းလၢႆးႁဵတ်း မၢၵ်ႇပၵ်းဢုပ်ႇၼႆႉၶႃႈၼေႃႈ။ ဢေႃႈၶႃႈ ဝၢႆးသေႁဝ်းၶႃႈ ႁူမ်ႇဝႆႉၵမ်းၼိုင်ႈယဝ်ႉၼႆ ၵမ်းၼႆႉႁဝ်းၶႃႈတေမႃးၶူၼ်းၼင်ႇႁိုဝ် တၢင်းၼိူဝ်မၼ်းတေသုၵ်းၼႆၶႃႈၼေႃႈ။ ပေႃးၶႃႈဢမ်ႇၶူၼ်းၼႆၵေႃႈ ၵမ်းမၼ်းတေၶႅမ်ႉၼႆၶႃႈ တၢင်းတႂ်ႈတေၶႅမ်ႉၼႆၶႃႈၼေႃႈ။ ครับ หลังจากเราหอมไว้สักพักแล้วก็ทีนี้ก็เราจะมาคนนะครับ เพื่อให้ข้างบนมันสุกเท่ากับข้างล่างนะครับ ถ้าเราไม่คนเดี๋ยวก็ข้างล่างมันจะไหม้นะครับผม ครับ หน้าตามันก็จะเป็นประมาณนี้นะครับ ဢေႃႈၶႃႈ မိူဝ်ႈၵႆႈၵေႃႈ ဢေႃႈၶႃႈ ႁူမ်ႇဝႆႉၵမ်းၼိုင်ႈယဝ်ႉ ၵမ်းၼႆႉ ဢေႃႈၶႃႈ တေမႃးၸိမ်းတူၺ်း ၵိူဝ်ၽွင်မၢၼ်မၼ်း ၶိူင်ႈတီႈမၼ်း ၸွင်ႇဝႃႈမႅၼ်ႈၼႆၶႃႈၼေႃႈ။ ครับ ทีนี้ก็เราจะมาชิมดูว่าเครื่องปรุงมันจะถึงหรือเปล่า อย่างนี้ครับผม ครับ ถ้าพูดภาษาไทยไม่คล่องก็ต้องขอโทษด้วยนะครับ ဢေႃႈၶႃႈ ပေႃးၶႃႈၸိမ်း ၶိူင်ႈၵိရိယႃႇမၼ်းလႆႈယဝ်ႉၼႆၵေႃႈ ၶႃႈတေဢဝ်ၶႃႈႁွမ်သႂ်ႇၼႆၶႃႈၼေႃႈ။ ครับ หลังจากเราชิมเครื่องปรุง ถึงแล้วก็เราจะเอาตะไคร้ใส่ครับ ที่เราเตรียมไว้เมื่อกี้นะครับ รู้สึกว่าน้ำมันน้อยไปนิดนึง แต่เติมน้ำมันนิดนึง ဢဝ်ၶႃႈ တေသႂ်ႇၼမ်ႉမၼ်းထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေႁူမ်ႇဝႆႉၵမ်းၼိုင်ႈၼႆၶႃႈ။ ၵမ်းၼႆႉၶႃႈ ယၵ်ႉတူၺ်းမၢၵ်ႇပၵ်းၼႆၶႃႈၼေႃႈ ၶႃႈ ဢဝ်ၸေႃႉသၵ်းတူၺ်းမၢၵ်ႇပၵ်း ပေႃးဝႃႈမၼ်းလၢၼ်ႉၼေႃႈၼႆၵေႃႈ ၵိၼ်လႆႈၼႆၵေႃႈ လႆႈယဝ်ႉၶႃႈၼေႃႈ။ ครับ ทีนี้ก็ ถ้าเราเอาช้อนกดดูฟักทองได้แล้วก็ ถ้ามันสุกแล้วก็ได้แล้วครับ ที่นี่ก็กินได้แล้วนะครับผม ครับ อันนี้ก็จะเป็นวิธีการทำผัดฟักทองนะครับ ဢေႃႈၶႃႈ ၼႆႉၵေႃႈပဵၼ်လွၵ်းလၢႆးႁဵတ်းမၢၵ်ႇပၵ်းဢုပ်ႇၼႆၶႃႈၼေႃႈ။ ငၢႆႈငၢႆႈၵူၺ်းၼႆၶႃႈၼေႃႈ။ ႁဵတ်းၵိၼ်ငၢႆႈငၢႆႈၼႆ ႁဵတ်းၵိၼ်ၵူၺ်းၶႃႈ။ ဢူဝ်ႇၶေႇ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ ႁွင်ႉဝႃႈ မၢၵ်ႇပၵ်းဢုပ်ႇၼႆၶႃႈၼေႃႈ။ ครับ อันนี้ก็จะเป็น เขาเรียกว่าฟักทอง ผัดฟักทองนะครับ ผัดฟักทองแบบไทยนะครับผม ง่ายๆ เองนะครับ ถ้าใครอยากทำกินก็ทำกินได้นะครับผม ครับ ตอนนี้ก็เราจะไปรับประทานกันก่อนนะครับ ก็ขอขอบคุณทุกท่านที่ติดตามรับชม เข้ามาเรียนรู้ด้วยกันนะครับ อย่าลืมกดไลค์ กดติดตาม กดให้กำลังใจผมด้วยนะครับ ขอบคุณครับ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၶႃႈၼေႃႈ တီႈၶဝ်ႈမႃးတူၺ်းလႄႈ လဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ယိၼ်းလီယိၼ်းၸူမ်း ၵူႈၵေႃႉၶႃႈၼေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈပႃးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။